ဢွၵ်ႇၶႃႈ။ ဢွၵ်ႇလၢၼ်ႉမႃး 9 မူင်းၶိုင်ႈၼႆၶႃႈၼေႃႈ။ တေၵႂႃႇလႄႇတီႈသူၼ်တီႈၼိုင်ႈၼႆၶႃႈ။ မၼ်းတေပဵၼ် ပိူၼ်ႈတေႁဵတ်းဝႆႉ ပိူၼ်ႈတေသွႆးဝႆႉ ပဵၼ်ႁၢင်ႈလၢႆးပၵ်းၵိုၵ်းပၵ်းၶၵ်ႉဝႆႉၶႃႈၼႃႇ၊ ပဵၼ်ႁၢင်ႈသင်သင် ပဵၼ်ၸိူင်ႉႁုပ်ႈၵူၼ်း ႁုပ်ႈသင်သင် ၸိူင်ႉၼၼ်ၶႃႈၼႃႇၼေႃႈ။ ထိုင်ယဝ်ႉၶႃႈၼႃႇ၊ ထိုင်ယဝ်ႉၶႃႈ ၵေႃႈတူၺ်းၸွမ်းၵၼ်ၶႃႈၼႃႇ။ ပုၼ်ႈတႃႇ ဢူၺ်းၵေႃႉၶဝ် တီႈဢၼ်ၵဵပ်းထၢႆႇႁၢင်ႈထၢႆႇငဝ်းလူင်းတိၵ်ႉတွၵ်ႉ ဝႃႈၸိူင်ႉၼႆတႄႉ ၶႅမ်ႉတႄႉတႄႉၶႃႈၼႃႇ။ မၼ်းတေမီးလၢႆမုမ်းလၢႆတီႈလၢႆတၢင်း တီႈဢၼ်ႁဝ်းၵဵပ်းထၢႆႇ ၶႂ်ႈထၢႆႇၸိူင်ႉႁိုဝ်ၵေႃႈလႆႈဢႃႈ။ ၵူၺ်းၵႃႈ ပေႃးဝႃႈမႃးၼႆၵေႃႈ ႁွင်ႉဢူၺ်းၵေႃႉမႃးၸွမ်းၶႃႈၼႃႇ မၼ်းတေဢမ်ႇလႆႈငဝ်။ ၸိူင်ႉၼင်ႇမိူဝ်ႈၼႆႉ ၶႃႈမႃးၵေႃႉလဵဝ်ၵူၺ်းဢႃႈ ယွၼ်ႉဝႃႈ ဢမ်ႇၸႂ်ႈဝၼ်းယုတ်းပိူၼ်ႈၶႃႈၼႃႇၼေႃႈ။ ပိူၼ်ႈတႄႉၵေႃႈ တေယုတ်းဝၼ်းဢႃးတိတ်ႉ တေၵေႃႈ ၶႃႈၵေႃႈယုတ်းဝၼ်းထမ်ႇမတႃႇ ၸိူင်ႉၼႆ မၼ်းတေဢမ်ႇမီးၵူၼ်းၶႃႈၼႃႇ။ ဢမ်ႇၸၢင်ႈၵႂႃႇလႄႇလႆႈ လႆႈမႃးလႄႇတူၺ်းတီႈၼႆႈ။ ၵူၺ်းၵႃႈ တွၼ်ႈတႃႇတေထၢႆႇႁုပ်ႈထၢႆႇႁၢင်ႈဝႃႈ ၸိူင်ႉၼႆတႄႉ ၶႅမ်ႉၼႃႇၶႃႈၼႃႇ။ ပေႃးဝႃႈ တၢင်းၵေႃႉႁၵ်ႉၵၼ်ၼႆႉတႄႉ ၶႅၼ်းထူၼ်ႈၼႃႇၶႃႈယဝ်ႉ။ မိူၼ်ၸိူင်ႉဝႃႈ ဢူၺ်းၵေႃႉႁဝ်း ၵဵပ်းၼႅဝ်းထၢႆႇႁုပ်ႈထၢႆႇႁၢင်ႈ ၸိူင်ႉၼႆၼႆႉ ႁဝ်းမႃးလႄႇတူၺ်းလႆႈၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ထၼူၼ်ၽယႃးထႆးၶႃႈ။ ပေႃးဝႃႈ မိူဝ်းသၢမ်လူင်းၵေႃႈ မိူဝ်းတၢင်းသဵၼ်ႈၼႆႉၵူၺ်းၼႆၶႃႈၼႃႇ။ ဢူၺ်းၵေႃႉ တီႈဢၼ်ၶႂ်ႈမႃးလႄႇတီႈၼႆႈ ၼင်ႈလူတ်ႉၾႆးၾႃႉ BTS သၢႆ သုၶုမ်ဝိတ်ႉၶႃႈၼေႃႈ၊ ၼင်ႈတီႈလႂ်ၵေႃႈလႆႈၶႃႈ။ မႃးလူင်းတီႈ ရႃႇၸထီႇဝီႇၼႆၶႃႈၼႃႇ။ ၵေႃႈပႆမႃးထႅင်ႈဢိတ်းၵေႃႈ မႃးထိုင်တီႈၼႆႈၶႃႈ။ မၼ်းတေယူႇသၢႆႉမိုဝ်း ယူႇၶႅပ်းတၢင်းလႆႈဢေႃႈ။ တီႈၼႆႈတႄႉ မၼ်းတေပဵၼ် တီႈႁၼ်ယူႇၼႆႉ မၼ်းတေပဵၼ် ၼၵ်ႉၾုတ်ႉပွၼ်း ပဵၼ်ၵူၼ်းလဵၼ်ႈပွၼ်းၶွင်ၵူၼ်းထႆးၵေႃႈၼၼ်ႉၶႃႈၼႃႇၼေႃႈ။ တေထၢႆႇႁုပ်ႈထၢႆႇႁၢင်ႈၼႆႉ ဢိတ်းဢွၼ်ႇၵေႃႈ တေမိူဝ်းယဝ်ႉၶႃႈ။ ၶႃႈ တေဢွၵ်ႇမိူဝ်းၶႃႈၼႃႈ။ မိူဝ်ႈလဵဝ်ၵေႃႈ 12 မူင်းထဵင်ႈယဝ်ႉၶႃႈၼႃႈ။ ၵႆႉၶႃႈမႃးၵေႃႈ 9 မူင်း ၶႃႈ ပရမၢၼ်း ၶိုင်ႈၸူဝ်ႈမူင်းယဝ်ႉ မႃးထိုင်တီႈၼႆႈၶႃႈၼႃႈ။ ၵူၺ်းၵႃႈ ၶႃႈမႃးၼၼ်ႉ ၶႃႈမႃးတၢင်း ဢၼ်ပဵၼ် လုၵ်ႉတၢင်းသူၼ်ၸတုၸၵ်ႉႁေမႃးၶႃႈၼႃႈ။ ၵမ်းၼႆႉၵေႃႈ ၶႃႈတေမိူဝ်းတၢင်းသၢမ်လူင်းၼႆႉဢေႃႈ။ တီႈလႅဝ်ၵေႃႈ မႃးၼိူဝ်သဵၼ်ႈတၢင်းၽရၢမ်းထီႉသီႇၼႆၶႃႈၼေႃႈ။ တဵၵ်းၵႂႃႇတီႈသဵၼ်ႈတၢင်းသုၶုမ်ဝိတ်ႉၶႃႈ။ တဵမ်ဝႆႉတင်းသၢမ်လွင်ႈၼႆႉၼႆၶႃႈ။ ၶႃႈယိၼ်းၸူမ်းတီႈပၼ်ႁႅင်းၶႃႈၼေႃႈ တီႈတူၺ်းပၼ် ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။